မႂ်ႇသုင်ၶႃႈ ႁဝ်းၶိုၼ်းမႃးႁဵၼ်းလိၵ်ႈၶႄႇၸွမ်းၵၼ်ထႅင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၼႆႉ ႁဝ်းမႃးႁဵၼ်းထွႆႈၵႂၢမ်းမၼ်းလၢႆလၢႆၶႃႈ။ 买 买 ซื้อ 卖 卖 ขาย ပေႃးဝႃႈ 买卖 ၼႆႉသမ်ႉပွင်ႇဝႃႈ လွင်ႈသိုဝ်ႉလွင်ႈၶၢႆ ၵၢၼ်သိုဝ်ႉၵၢၼ်ၶၢႆ ၸိူင်ႉၼႆၶႃႈၼေႃႈ။ 买卖 ၵၢၼ်သိုဝ်ႉၵၢၼ်ၶၢႆ။ ဢူဝ်ႇၶေႇ။ 购物 购物 ၸၢႆႇၵၢတ်ႇ 商店 商店 သႅင်ႇ 商店 သႅင်ႇၶႃႈၼေႃႈ။ 超市 超市 ၵၢတ်ႇ မၼ်းပဵၼ်ၵၢတ်ႇ သူႇပႃႇမႃႇၵဵတ်ႉၶႃႈၼေႃႈ။ ဢူဝ်ႇၶေႇ သူႇပႃႇမႃႇၵဵတ်ႉၶႃႈၼေႃႈ။ 市场 市场 ၵၢတ်ႇ ၼႆႉသမ်ႉပဵၼ်ၵၢတ်ႇ ဢၼ်ႁဝ်းၵႆႉလီၵႂႃႇ ပဵၼ်ၵၢတ်ႇၸွမ်းတၢင်းၶႃႈၼေႃႈ။ 顾客 顾客 ၵူၼ်းသိုဝ်ႉ ၵူၼ်းၶိုဝ်ႉ 顾客 顾客 ၵူၼ်းသိုဝ်ႉ ၵူၼ်းသိုဝ်ႉ ၵူၼ်းၶၢႆၶႃႈၼေႃႈ။ 店员 店员 ၵူၼ်းၶၢႆသႅင်ႇ 店员 店员 ၵူၼ်းၶၢႆသႅင်ႇ။ 老板 老板 ၸဝ်ႈသႅင်ႇ ၸဝ်ႈသႅင်ႇ ၸဝ်ႈသထေးမၼ်းၼၼ်ႉၶႃႈၼေႃႈ။ ၶႃႈ။ 商品 商品 ၵုၼ်ႇၵႃႉတၢင်းၶၢႆ 商品 商品 ၵုၼ်ႇၵႃႉတၢင်းၶၢႆ။ 价格 价格 ၵႃႈၶၼ် 价格 价格 ၵႃႈၶၼ်။ 便宜 便宜 ၵႃႈပေႃး 便宜 ၵႃႈပေႃး ၵႃႈပေႃးၵေႃႈ ၵႃႈၶၼ်ပဵၼ်ၶႃႈၼေႃႈ။ ၶႃႈ။ 贵 贵 ၵႃႈၶၼ်ယႂ်ႇ 贵 贵 ၵႃႈၶၼ်ယႂ်ႇ 很贵 ၼႆႉၵေႃႈ ၵႃႈၶၼ်ယႂ်ႇၼႃႇ ၼႆၸိူင်ႉၼႆၶႃႈၼေႃႈ။ 打折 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 ယွမ်းၵႃႈၶၼ် 打折 ၵၢၼ်ယွမ်း ၵၢၼ်ယွမ်းၶၼ်မၼ်းၶႃႈၼေႃႈ ယွမ်းၵႃႈၶၼ်မၼ်းၶႃႈၼေႃႈ။ ဢူဝ်ႇၶေႇ။ 今天有打折 ၼႆႉၵေႃႈ မိူဝ်ႈၼႆႉ မီး ၵၢၼ်လူတ်းယွမ်းၵႃႈၶၼ်မၼ်း ၼႆၸိူင်ႉၼႆၶႃႈၼေႃႈ။ 原价 原价 ၵႃႈၶၼ်ငဝ်ႈတိုၼ်း 原价 原价 ၵႃႈၶၼ်ငဝ်ႈတိုၼ်း ၵႃႈၶၼ်ငဝ်ႈတိုၼ်းၼႆႉၵေႃႈ မိူၼ်ၸိူင်ႉၼင်ႇ ဢုပမႃႇမၼ်းၶႃႈၼေႃႈ။ ႁဝ်း မိူၼ်ၸိူင်ႉၼင်ႇ ဢုပမႃႇမၼ်း ႁဝ်း မိူဝ်ႈၼႆႉ မိူဝ်ႈလိူၼ်ပူၼ်ႉၼၼ်ႉ ပဵၼ် 10,000 ၼႆၶႃႈလႄႈၼေႃႈ။ ပဵၼ် 10,000 လိူၼ်ၼႆႉသမ်ႉပဵၼ်ၵႂႃႇ 20,000 ၼႆၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ပဵၼ် 10,000 ၼၼ်ႉ ပဵၼ်ၵႃႈၶၼ်ငဝ်ႈတိုၼ်းမၼ်းၶႃႈၼေႃႈ။ ၸိူင်ႉၼႆၶႃႈလႄႈၶႃႈၼေႃႈ။ ဢူဝ်ႇၶေႇ မူႇလ မူႇလငဝ်ႈတိုၼ်းမၼ်းၶႃႈၼေႃႈ။ မူႇလငဝ်ႈတိုၼ်း ၵႃႈၶၼ်မၼ်းၶႃႈၼေႃႈ။ 特价 特价 ၵႃႈၶၼ်ၽိသဵတ်ႇ 特价 特价 ၵႃႈၶၼ်ၽိသဵတ်ႇ။ 付款 付款 ၸၢႆႇငိုၼ်း 付款 ၸၢႆႇငိုၼ်းၶႃႈၼေႃႈ ၸၢႆႇၵႃႈၶၼ်ၶႃႈၼေႃႈ။ 现金 现金 ငိုၼ်း တူဝ်ငိုၼ်း 现金 刷卡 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 ဢဝ်ၵတ်ႉသေၸၢႆႇငိုၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇဢၼ်ႁဝ်း ဢဝ်ၵတ်ႉ ATM ႁဝ်းႁိုဝ် ၼၼ်ႉၵေႃႈ ၵေႇပေႇ ဝေႇပေႇ ႁဝ်းၸိူင်ႉၼႆၶႃႈၼေႃႈ။ ပေႃးပဵၼ်ၼႂ်းမိူင်းမၢၼ်ႈၵေႃႈ 刷卡 ဢဝ်ၵတ်ႉသေၸၢႆႇငိုၼ်းၶႃႈၼေႃႈ။ 钱 钱 ငိုၼ်း 保证 保证 ဢႃႇမၶၢင် 退货 退货 ၶိုၼ်းပၼ်ၶူဝ်းၶွင်ၶိုၼ်း 退货 退货 ၶိုၼ်းပၼ်ၶူဝ်းၶွင်ၶိုၼ်း 换货 换货 ၶိုၼ်းလႅၵ်ႈၶူဝ်းၶွင်ၶိုၼ်း 换货 包装 包装 ၸွၵ်း မိူၼ်ၸိူင်ႉၼင်ႇႁဝ်းၸွၵ်းၶူဝ်းၶွင်ၸိူင်ႉၼႆၶႃႈၼေႃႈ။ ႁဝ်း ပေႃးဝႃႈပဵၼ်ၵႂၢမ်းမၢၼ်ႈၵေႃႈ မၼ်းတေပဵၼ် ပႃႇသႄႇထူပ်းၼၼ်ႉၶႃႈၼေႃႈ။ 包装 ၼႆႉ ၸိူင်ႉၼႆၶႃႈၼေႃႈ။ ၸွၵ်းၶူဝ်း ႁေႃႇၶူဝ်း ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ။ 尺码 尺码 တၢင်းလဵၵ်ႉတၢင်းယႂ်ႇ သၢႆႉမၼ်းၶႃႈၼေႃႈ။ 颜色 颜色 သီ ဢယွင်ႇ 款式 款式 ႁၢင်ႈၽၢင် 款式 ႁၢင်ႈၽၢင် 新款 新款 မေႃႇတႄႇဢၼ်မႂ်ႇ ဢူဝ်ႇၶေႇ မေႃႇတႄႇဢၼ်မႂ်ႇ 旧款 旧款 မေႃႇတႄႇဢၼ်ၵဝ်ႇၶႃႈၼေႃႈ။ 旧 ၼႆႉပွင်ႇဝႃႈ မေႃႇတႄႇမၼ်းၶႃႈၼေႃႈ။ မေႃႇတႄႇမၼ်း ၵႃႈႁိုဝ်ၼႆ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၶႃႈၼေႃႈ။ 款 မၼ်းၼႆႉသမ်ႉ 旧 ၼႆႉမၼ်းပဵၼ်ဢၼ်ၵဝ်ႇၶႃႈၼေႃႈ။ 旧 ၼႆႉပွင်ႇဝႃႈၵဝ်ႇ 新 ၼႆႉမႂ်ႇၶႃႈၼေႃႈ။ 款 ၼႆႉသမ်ႉမၼ်းပွင်ႇဝႃႈပဵၼ်မေႃႇတႄႇမၼ်းၶႃႈၼေႃႈ။ မေႃႇတႄႇမၼ်း ၵႃႈႁိုဝ် မေႃႇတႄႇမၼ်း ပီႁင် ပီႁင် ၸိူင်ႉၼႆၶႃႈၼေႃႈ။ 试款 试穿 试穿 ၸၢမ်းၼုင်ႈတူၺ်း 试用 试用 ၸၢမ်းၸႂ်ႉတိုဝ်းတူၺ်း ၼႆၶႃႈၼေႃႈ။ 合适 合适 ထုၵ်ႇဢဝ် မႅၼ်ႈဢဝ်လီလီ ၸိူင်ႉၼႆၶႃႈၼေႃႈ။ 这件衣服 这件衣服 和你合适 ၼႆၵေႃႈ သိူဝ်ႈၶူဝ်းဢၼ်ၼႆႉ မႅၼ်ႈဢဝ်မႂ်းလီလီ ထုၵ်ႇဢဝ်မႂ်းလီလီ ၼႆၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ 这个习惯不合适 ၼႆၵေႃႈ ဢၵျၢင်ႉဢၼ်ၼႆႉ ဢမ်ႇထုၵ်ႇမႅၼ်ႈ ၼႆၸိူင်ႉၼႆၶႃႈၼေႃႈ။ 不合适 ၼႆၵေႃႈ ၸိူင်ႉၼႆၶႃႈၼေႃႈ ဢမ်ႇထုၵ်ႇမႅၼ်ႈၶႃႈၼေႃႈ။ 数量 数量 တၢင်းၼမ်တၢင်းဢေႇၶႃႈၼေႃႈ။ 一件 一件 ၼိုင်ႈၸုမ်ႇ။ 一双 一双 ၼႆၵေႃႈ ပွင်ႇဝႃႈ ၼိုင်ႈၸုမ်ႇၵူၺ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းၵႂႃႇႁၼ်တူဝ်ယၢင်ႇမၼ်းၵွၼ်ႇ ႁဝ်းၸင်ႇၵွႆႈတေႁူႉဝႃႈ မၼ်းၸႂ်ႉလႆႈ မၼ်းတေလႆႈၸိူင်ႉ မၼ်းတေလႆႈဢဝ်ၸႂ်ႉၸိူင်ႉႁိုဝ် မၼ်းတေလႆႈႁဵတ်းၸိူင်ႉႁိုဝ်ၸႂ်ႉ ၼႆၸိူင်ႉၼႆၶႃႈၼေႃႈ။ ဢဝ်တူဝ်ယၢင်ႇမၼ်းတေမႃးဝႆႉလင်ၶႃႈၼေႃႈ။ 一瓶 一瓶 ၼိုင်ႈတဝ်ႇ။ 一盒 一盒 ၼိုင်ႈၵွင်ႇ။ 一袋 一袋 ၼိုင်ႈထူင်။ 多买 多买 သိုဝ်ႉၼမ်ၼမ်။ 少买 少买 သိုဝ်ႉဢေႇဢေႇ။ 少 ဢေႇ 买 သိုဝ်ႉ 少买 ၼႆၵေႃႈ သိုဝ်ႉဢေႇၶႃႈၼေႃႈ။ 批发 批发 သိုဝ်ႉဢဝ်တၢင်းၼမ်ၶႃႈၼေႃႈ။ ပေႃးပဵၼ်ၵႂၢမ်းမၢၼ်ႈၵေႃႈ ပွင်ႇဝႃႈ လႅတ်ႉၵႃးၼၼ်ႉၶႃႈၼေႃႈ။ လႅတ်ႉလီလႅတ်ႉၵႃး ဢၼ်ဝႃႈၼၼ်ႉၶႃႈၼေႃႈ။ 零售 零售 သိုဝ်ႉဢဝ်ၵမ်းဢၼ်ဢၼ်ၼႆၶႃႈၼေႃႈ။ သိုဝ်ႉဢဝ်ၵမ်းဢၼ်ၵေႃႈ ပွင်ႇဝႃႈ လႅတ်ႉလီၼၼ်ႉၶႃႈၼေႃႈ။ ပဵၼ်ၵႂၢမ်းမၢၼ်ႈၶႃႈၼေႃႈ။ ဢူဝ်ႇၶေႇ ၵႂၢမ်းတႆးႁဝ်းတႄႉ တေႁိုဝ်ႁွင်ႉၵေႃႈ ၶူးမေႃႁွင်ႉၶႃႈၼေႃႈ။ 预订 预订 သိုဝ်ႉလူင်ႈၼႃႈ။ 订单 订单 သဵၼ်ႈမၢႆဢၼ်လူဝ်ႇသင်ႇသိုဝ်ႉ။ 送货 送货 သူင်ႇၶူဝ်းၶွင်။ 包邮 包邮 ပေႃႈၶႃႉမႄႈၶႃႈၼေႃႈ။ ပေႃႈၶႃႉမႄႈၼႆၵေႃႈ ပဵၼ်ၸိူင်ႉၼႆၶႃႈၼေႃႈ လႄႈၶႃႈၼေႃႈ။ ပေႃႈၶႃႉမႄႈၼႆၵေႃႈ ၵႂၢမ်းတႆးမၼ်း ဢမ်ႇႁူႉတေတႅမ်ႈၸိူင်ႉၶႃႈၼေႃႈ။ ၶူးၶဝ်တႅမ်ႈၵႂၢမ်းမၢၼ်ႈပၼ်ၶႃႈၼေႃႈ။ တႅမ်ႈၼႂ်းမၢၼ်ႈပၼ်ၶႃႈၼေႃႈ။ ပွင်ႇဝႃႈ သူင်ႇ ၵႃႈၶၼ်ၶူဝ်းဢၼ်ႁဝ်းသူင်ႇၼၼ်ႉၼႆႉ ႁဝ်းသူင်ႇလႆႈလၢႆလၢႆ ၶဝ်ဢဝ်ၵႃႈမၼ်းၸိူင်ႉၼႆၶႃႈၼေႃႈ ပေႃႈၶႃႉမႄႈၼႆႉ။ 快递 快递 ဢမျၢၼ်ႇပူႇၶႃႈၼေႃႈ။ ပွင်ႇဝႃႈ သူင်ႇဝႆးၶႃႈၼေႃႈ။ မၼ်းတေမီးသူင်ႇဝႆးသူင်ႇထိူင်းၶႃႈၼေႃႈ။ ဢူဝ်ႇၶေႇ။ 到货 到货 ၶူဝ်းၶွင်ႁွတ်ႈထိုင်ၶႃႈၼေႃႈ။ 缺货 缺货 ၶူဝ်းၶွင်မူတ်းၵႂႃႇ။ 有货 有货 ၶူဝ်းၶွင်ၵိုတ်း။ 上架 上架 ဢဝ်တၢင်ႇၼိူဝ်ႁၢၼ်ႉၶႃႈၼေႃႈ ဢဝ်တၢင်ႇၼိူဝ်ႁၢၼ်ႉ။ 下架 下架 ဢဝ်လူင်းတႂ်ႈႁၢၼ်ႉ။ 下 ၼႆႉ ပွင်ႇဝႃႈတႂ်ႈ 架 ၼႆႉ ပွင်ႇဝႃႈ ပဵၼ်ၶဵင်ႇ ပဵၼ်ႁၢၼ်ႉ ၸိူင်ႉၼႆၶႃႈၼေႃႈ။ 下架 ၼႆႉၵေႃႈ ဢဝ်လူင်းတႂ်ႈႁၢၼ်ႉ ၸိူင်ႉၼႆၶႃႈၼေႃႈ။ 购物车 购物车 လေႃႉသိုဝ်ႉၶူဝ်းၶွင်ၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈ ႁဝ်းၵႂႃႇၼႂ်း သျွပ်ႉပိင်းမေႃး ၸိူင်ႉၼႆၶႃႈၼေႃႈ။ ႁဝ်းၵႂႃႇသိုဝ်ႉၶူဝ်းၶွင် ႁႂ်ႈမဵဝ်းမဵဝ်းၼႆႉၼႆႉ ဢၼ်ပဵၼ်လေႃႉ ဢၼ်ႁဝ်းၵႆႉလႆႈထူဝ်းသေ ႁႃသိုဝ်ႉၶူဝ်းၶွင်ၼၼ်ႉ ပဵၼ်လေႃႉမဵဝ်းၼိုင်ႈၶႃႈၼေႃႈ။ တီႈၼႆႈၼႆႉ 购物车 ၶႃႈၼေႃႈ။ 结账 结账 จ่ายเงิน။ 排队 排队 ၸႅၼ်ႇထႅဝ်။ 等一下 等一下 ပႂ်ႉၵႅပ်ႉၼိုင်ႈ။ 看一看 看一看 ပွင်ႇဝႃႈ မႃးတူၺ်းတူၺ်းၼႆၶႃႈၼေႃႈ၊ မႃးတူၺ်းလူ ၼႆၸိုင်ၼႆၶႃႈၼေႃႈ။ 选 选 ပွင်ႇဝႃႈ လိူၵ်ႈဢဝ် လိူၵ်ႈၶႃႈၼေႃႈ။ 推荐 推荐 ၼႆၵေႃႈ ပွင်ႇဝႃႈ ပၼ်တၢင်းႁၼ်ထိုင်ၼႆၶႃႈၼေႃႈ။ 你可以推荐我吗 ၼႆၶႃႈၼေႃႈ။ မႂ်းပၼ်တၢင်းႁၼ်ထိုင်ၵဝ်ၸွင်ႇလႆႈႁိုဝ်။ ဢၼ်ၼၼ်ႉၵေႃႈ 你可以给我一个推荐可以吗 ၼႆၵေႃႈ မႂ်းပၼ်တၢင်းႁၼ်ထိုင်ၵဝ်ၸွင်ႇလႆႈႁိုဝ် ၼႆၸိုင်ၼႆၶႃႈၼေႃႈ။ 比较 比较 တႅၵ်ႇၼိူင်း။ 满意 满意 ၵႄႇၼပ်ႉၸႂ်ၶႃႈၼေႃႈ၊ ႁၢၼ်ႉၸႂ် ၵႄႇၼပ်ႉၸႂ် ၸိူင်ႉၼႆၶႃႈၼေႃႈ။ 不满意 不满意 ဢမ်ႇၵႄႇၼပ်ႉၸႂ် ဢမ်ႇႁၢၼ်ႉၸႂ်ၶႃႈၼေႃႈ။ 假货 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 ဢၼ်ပွမ်၊ 假 ၼႆႉ ပွင်ႇဝႃႈ ဢၼ်ပွမ်ၶႃႈၼေႃႈ။ 货 ၼႆႉၵေႃႈ ပွင်ႇဝႃႈ ၶူဝ်းၶွင်၊ 假货 ၼႆႉၵေႃႈ ပွင်ႇဝႃႈ ၶူဝ်းၶွင်ဢၼ်ပွမ်ၼၼ်ႉၶႃႈၼေႃႈ။ 真货 真货 ဢၼ်တႄႉ။ 品牌 品牌 မိၵ်ႈမၢႆ၊ 名牌 名牌 မိၵ်ႈမၢႆ ဢၼ်မီးၸိုဝ်ႈသဵင်ယႂ်ႇ။ 国货 国货 ၵုၼ်ႇၵႃႉဢၼ်ဢွၵ်ႇၼႂ်းမိူင်း။ 外货 ၼႆႉၵေႃႈ ၵုၼ်ႇၵႃႉဢၼ်ဢွၵ်ႇၼွၵ်ႈမိူင်းၼႆၶႃႈၼေႃႈ။ ဢူဝ်ႇၶေႇ 国 ၼႆႉပွင်ႇဝႃႈ ၸိုင်ႈမိူင်းၶႃႈၼေႃႈ။ 商标 商标 မိၵ်ႈမၢႆၵုၼ်ႇၵႃႉတၢင်းၶၢႆ။ 保 保修 保修 ဝႂ်ဢႃႇမၶၢမ်ႇ 保修။ 食品 食品 တၢင်းၵိၼ်တၢင်းယႅမ်ႉ။ 衣服 衣服 ၶူဝ်းၼုင်ႈတၢင်းဝႆ။ 鞋子 鞋子 ၶႅပ်းတိၼ်။ 包 包 ထူင်ၸေႈ။ 电子产品 电子产品 ၶိူင်ႈၾႆးၾႃႉၶႃႈၼေႃႈ။ 电子 ၼႆႉပွင်ႇဝႃႈ ၾႆးၾႃႉ၊ 产品 ၼႆႉပွင်ႇဝႃႈ ၶိူင်ႈၶူဝ်းၸႂ်ႉတိုဝ်းမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၽၢၼ်ႇၶျွင်းဝႃႈ မိူၼ်ၸိူင်ႉၼင်ႇ တူႈယဵၼ်ဝႃႈ ၸိူင်ႉၼႆၶႃႈၼေႃႈ။ ၸိူင်ႉၼၼ် ပိူၼ်ႈႁွင်ႉဝႃႈ 电子产品 ၶႃႈၼေႃႈ။ မိူၼ်ၸိူင်ႉဝႃႈ ဢႄးၵုၼ်းၶဝ် ၸိူင်ႉၼႆၶႃႈၼေႃႈ။ 日用品 日用品 ၶူဝ်းၸႂ်ႉတိုဝ်းၵူႈဝၼ်း။ 日用品 日用品 ၶူဝ်းၸႂ်ႉတိုဝ်းၵူႈဝၼ်းၶႃႈၼေႃႈ။ 化妆品 化妆品 ၶူဝ်းၶွင်ႁၢင်ႈၶိူင်ႈ 妆品 ၼႆႉ ပွင်ႇဝႃႈ ႁၢင်ႈၶိူင်ႈၶႃႈၼေႃႈ။ 药品 药品 ယႃႈယႃ တီႈမၼ်းၼႆႉ 药 ၼႆႉၵေႃႈ မၼ်းပဵၼ်ယႃႈယႃယဝ်ႉၶႃႈၼေႃႈ။ 玩具 玩具 ၶူဝ်းၶွင်လဵၼ်ႈ။ 礼物 礼物 ၶူဝ်းၶွင်တွၼ်ႈၶႃႈၼေႃႈ။ ၶူဝ်းၶွင်တွၼ်ႈ ၶွင်တွၼ်ႈၶႃႈၼေႃႈ။ 优惠 优惠 ယွမ်းၵႃႈၶၼ် ၵၢၼ်လူတ်းၵႃႈၶၼ် ၸိူင်ႉၼႆၶႃႈၼေႃႈ။ 活动 活动 လွင်ႈတူင်ႉၼိုင်။ 限时 限时 ၵၢၼ်မၵ်းမၼ်ႈၶၢဝ်းယၢမ်းၶႃႈၼေႃႈ။ ဢူဝ်ႇၶေႇ time limit ၼၼ်ႉၶႃႈၼေႃႈ။ 排名 排名 ထၢၼ်ႈ ဢၼ်ၼၼ်ႉၵေႃႈ ၸၼ်ႉထၢၼ်ႈၶႃႈၼေႃႈ။ 热卖 热卖 ၶၢႆလီ။ 爆款 爆款 ၶူဝ်းၶွင်ဢၼ်ၶၢႆလီ။ 评价 评价 ၵၢၼ်ထတ်းသၢင်ၶႃႈၼေႃႈ။ ၵၢၼ်ထတ်းသၢင်ၼႆႉၵေႃႈ ပွင်ႇဝႃႈ ပၼ်ၾီးတ်ႉပႅၵ်ႉမၼ်းၼၼ်ႉၶႃႈၼေႃႈ။ ဢူဝ်ႇၶေႇ ပၼ်ၶွမ်းမႅၼ်ႉမၼ်း ပၼ်ၾီးတ်ႉပႅၵ်ႉမၼ်းၼၼ်ႉၶႃႈၼေႃႈ။ 好评 好评 ၼႆႉၵေႃႈ ၵၢၼ်ထတ်းသၢင်လီ မိူၼ်ၸိူင်ႉၼင်ႇဝႃႈ ႁဝ်းၶၢႆၶူဝ်းၶွင်ၼႆၶႃႈလႄႈၼေႃႈ၊ ႁဝ်းၶၢႆၶူဝ်းၶွင်ၼႆ ဢၼ်ပိူၼ်ႈမႃးပၼ်ၾီးတ်ႉပႅၵ်ႉမၼ်း မႃးထတ်းသၢင် တၢင်းလီတၢင်းႁၢႆႉမၼ်းၼၼ်ႉၼႆ ႁွင်ႉဝႃႈ 评价 ၶႃႈၼေႃႈ။ ပေႃးဝႃႈ ၶူဝ်းၶွင်သူၼႆႉလီ ၶူဝ်းၶွင်သူၼႆႉၶႅမ်ႉၼႆၵေႃႈ ပွင်ႇဝႃႈပဵၼ် 好评 ၶႃႈၼေႃႈ။ ပွင်ႇဝႃႈ ၵၢၼ်ထတ်းသၢင်ၶဝ်ၼၼ်ႉ ၵၢၼ်ထတ်းသၢင်လီၶႃႈၼေႃႈ၊ ၵၢၼ်ထတ်းသၢင်လီ ၼႂ်းၵၢၼ်ၵႃႉၶၢႆႁဝ်းၼၼ်ႉၶႃႈၼေႃႈ၊ ၶူဝ်းၶွင်ႁဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ဢမ်ႇပွင်ႇၸႂ်လႄႈၼႆၵေႃႈ ထၢမ်မႃးလႆႈယူႇၶႃႈၼႃႈ။ ဢေႃႈၶႃႈ မႂ်ႇသုင်ၼႆႉၶဝ်တင်းသဵင်ႈၶႃႈ။ ဢေႃႈၶႃႈ ႁဵၼ်းၵႂႃႇၸွမ်းၵၼ်လႆႈလႆႈၶႃႈၼေႃႈ။ ႁဵၼ်းၵႂႃႇၼိုင်ႈဝၼ်းဢိတ်းၼႆၵေႃႈ မၼ်းၼႆႉၵေႃႈ တေမေႃမႃးၵူၺ်းၶႃႈ။ မႂ်ႇသုင်ၶႃႈ။